မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉ ႁဝ်းတေမႃးႁူဝ်ႈၶႆႇ တူၺ်းတီႈဢမ်ႇၸႂ်ႈတဝ်ႇၽိုၼ်း တဝ်ႇၾႆး ယဝ်ႉၵေႃႈ တဝ်ႇၵႅတ်ႉ ယဝ်ႉၵေႃႈ တေမႃးတူၺ်းၵၼ်ဝႃႈ ႁဝ်းတေၸႂ်ႉယင် ပေႃးၶႂ်ႈႁူႉၵေႃႈ ပႆ။ Let's go. Yeah. လိမ်းလိမ်း ဢေႃႈၶႃႈ ၵမ်းၼႆႉၵေႃႈ တေမႃးႁူဝ်ႈၶႆႇ လူၺ်ႈယင် လူၺ်ႈယင် သႅင်လႅတ်ႇ မိူင်းထႆး ဢလူဝ်ႇမႆႈၼႃႇမူၵ်ႉ ၶဝ်ဝႃႈၵၼ်တႄႉ သႅင်လႅတ်ႇမိူင်းထႆးၼႆႉတႄႉ ႁူဝ်ႈၶႆႇလႆႈၼႆဝႃႇ ႁူဝ်ႈၶႆႇပေႃးသုၵ်းလႆႈဢႃႇ သုၵ်းလႆႈ ၵႂႃႇတူၺ်းၵၼ်ၶႃႈၼေႃႈ။ ၵႂႃႇတူၺ်းၶႃႈ ၼႆႉ ထႅင်ႈၵမ်း ယႃႇၸဵပ်း ၵမ်းမႆႈဢဝ်ၵေႃႈ တေမႃးထွၵ်ႇၼမ်ႉမၼ်းသႂ်ႇမေႃႈၶၢင်ၼႆႉၶႃႈၼေႃႈ။ တႄႇၼမ်ႉမၼ်းတေမႆႈၼႄႇ မႆႈႁူႉ တႄႇၵေႃႈမႆႈၼႃႇဝႃႈ။ ပႆႇမီးၶႆႇ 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 မၼ်းသႂ်ႇတၢင်းဢိတ်းၼႃႇ သႂ်ႇ သႂ်ႇ ဢလူဝ်ႇမႆႈၼႃႇမေႃႈ။ ႁိူၺ်း ဢေႃႈ မၼ်းတေၶႅမ်ႉမူတ်းယဝ်ႉဢႃႈ လႄႈ မိူင်းထႆးမႆႈၼႃႇမေႃႈ။ မႆႈ မႆႈ တေႃႈလဵဝ် ႁဝ်းၵေႃႈ ပႅတ်ႈမေႃႈၶၢင် တၢၵ်ႇလႅတ်ႇဝႆႉ ၵိုင်ႇၸူဝ်ႈမူင်းၼႆၶႃႈၼေႃႈ။ မၼ်းတေမႆႈႁဝ်းဝႃႈ။ မႆႈႁူႉ ၵမ်းပႆၵႂႃႇတူၺ်းၵၼ်ၶႃႈၼေႃႈ။ ဢိူဝ်ႈ ၼႃႇ ၵေႃႈၶႂ်ႈဝႃႈၼႃႇ မႆႈႁူႉ တႄႇတေႃႈလဵဝ်ၵေႃႈ မႆႈၼႃႇဝႃႈ။ ႁဵတ်းၼႆ ဢွၵ်ႇ ၸိုဝ်ႈမေႃႈၶၢင်ၼေႃႈ။ တေႃႈလဵဝ်ၵေႃႈ လႆႈ 30 ၼႃးထီးယဝ်ႉၼေႃႈ။ ၵမ်းၼႆႉ ႁဝ်းတေမႃးႁူဝ်ႈၶႆႇ လူၺ်ႈၸႂ်ႉသႅင်လႅတ်ႇတူၺ်းၼႆၶႃႈၼေႃႈ။ တူၺ်းၵၼ်ၶႃႈ။ မႃးၶႃႈ ၼႆႉ တွၵ်ႇၶႆႇ ဢလူဝ်း မၼ်းမႆႈလႄႈၼႃႇ။ ဢူဝ်ႈ မၼ်း ဢူဝ်ႈ မၼ်းၶၢဝ်ၶၢဝ်ၼႃႇ မႆႈၼႄႇ။ ႁိူၺ်း မႃးဝႃႈ မႃးဝႃႈ မႃးဝႃႈ။ လႅတ်ႇၼႆႉၵေႃႈ ၸႂ်လႆႈယူႇၼႄႇ။ ဢလူဝ်း ၼႆႉၵေႃႈ မိူၼ်ၶႆႇ မၼ်းမိူၼ်ၸႂ်ႈၶႆႇၵႆႇဢႃႈ မိူၼ်ဢီႈသင်ဝႃႈ ၶႆႇပဵတ်းၼေႃႈ တႄႉၵေႃႈ တႄႉပဵၼ်ၶႆႇၵႆႇ ၵေႃႈႁႅင်ႈယူႇၼႄႇ လႅတ်ႇမိူင်းထႆးလီၵႂႃႇမႃး။ ၵေႃႈမႆႈၼႃႇဝႃႈ။ ၵေႃႈ လႅတ်ႇမိူင်းထႆးၼေႃႈ ႁူဝ်ႈၶႆႇၵေႃႈ တေလႆႈမွၵ်ႈၼႆႉၼေႃႈ။ လႆႈမွၵ်ႈၼႆႉ။ တေလႆႈမွၵ်ႈၼႆႉ။ ၵေႃႈတၢၵ်ႇ ပေႃးၶႂ်ႈ ႁဝ်းၸတ်းၵၢၼ်ၵူၺ်းႁဝ်းၼႃႇ။ ႁဝ်းပႂ်ႉတူၺ်းၵၼ်ၼေႃႈ ဝႃႈႁဝ်းတေႁဵတ်းႁိုဝ်ၼႃႇ ပေႃးလႆႈၵေႃႈ ၸႂ်ႉဝိထီၶွင်ႁဝ်း။ ၵေႃႈမိူၼ်လိူမ်း ၵေႃႈဢမ်ႇမီးသင်တၢင်ႇၶိုၼ်ႈမႃးဢိတ်းၼႃႇ ၵေႃႈတၢင်ႇဢိတ်းၵေႃႈလႆႈဢႃႈ ၶႆႇလႅင်သုၵ်းဢိတ်းၼႃႇ ဢိတ်းဢွၼ်ႇၼႃႇ။ ၼႆႉၶႃႈၼေႃႈ ၶူဝ်ႈသႅင်လႅတ်ႇ 30 ၼႃးထီးၵေႃႈ တေလႆႈမွၵ်ႈၼႆႉၵူၺ်းၼႃႇ မၼ်းၵေႃႈတေပႆႇပေႃးသုၵ်းလီၼႆၵေႃႈၶႃႈ။ တႄႉၵေႃႈၵိူပ်ႇၼေႃႈ။ လႅတ်ႇမိူင်းထႆးၼႆႉၵေႃႈ တေႁႅင်းမွၵ်ႈၼႆႉၼေႃႈၶႃႈၼေႃႈ။ ၵေႃႈပွႆႇမွၵ်ႈ 1 ၸူဝ်ႈမူင်းလႄႈ ၼႃႈၸႃႉသုၵ်းဢဝ်ဢႃႈ။ လႄႈၵေႃႈ တူၵ်းလိုၼ်းၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၶျွင်ႈႁဝ်းၸွမ်းၶႃႈ။ ၶႃႈ မႂ်ႇသုင်ၶႃႈ။ ယႃႇပေၵိၼ်ၼႃႇ။ ဢိူဝ်ႈ မႂ်းမၵ်ႉတႄႉႁႃႉ။ သီႇဝႃႈသီႇ။ ယင်းၵေႃႈၵိၼ်လႆႈတႄႉ။ ဢိူၺ်း ပီႈႁဝ်း ယၢၼ်သေယိင်းလဝ်ႈ ယၢၼ်သေႁၵ်ႉႁဝ်း မႃးသဝ်းသၢင်ႈမိူင်းၵႆ ၶွပ်ႈၸႂ်လႆႈတႃႇသေႇ ဢမ်ႇလိုမ်းၵူႈၶိုၼ်းၶမ်ႈဝၼ်းၼႃႇ။